မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 26 လိူၼ်ထူၼ်ႈ 9 ပီ 2025 ပဵၼ်ဝၼ်းသုၵ်းၶႃႈ။ ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် တေဢဝ်ၼေႃႈ ပီႈၼွင်ႉၶႃႈ မႃးထွမ်ႇမႃးလဵပ်ႈႁဵၼ်းတူၺ်း ၵဵဝ်ႇၵပ်းလူၺ်ႈလွင်ႈဝႃႈ ၵူၼ်းတီႈဢၼ်ၵေႃႉယႂ်ႇမႃးသေၵေႃႈ ပဵၼ်ၵူၼ်းမိူၵ်ႈ ၵူၼ်းလိူင်ႇ ၵူၼ်းႁၢႆႉၼႆႉ ၸွင်ႇမၼ်းၵဵဝ်ႇၶွင်ႈတင်းပေႃႈမႄႈၼႆၶႃႈဢေႃႈ။ လုၵ်ႈဢွၼ်ႇၼႆႉၵေႃႈ လမ်ႇလွင်ႈယဝ်ႉၵေႃႈ လွင်ႈယႂ်ႇတႄႉတႄႉၼႆၶႃႈၼႃႇ။ မိူဝ်ႈၶဝ်ၵေႃႉလဵၵ်ႉၼၼ်ႉ ၶဝ်ယူႇၼႂ်းတူင်ႇဝူင်းၵူၼ်းၸိူင်ႉႁိုဝ် သိင်ႇဝႅတ်ႉလွမ်ႉၸိူင်ႉႁိုဝ် ၶဝ်လႆႈႁပ်ႉလွင်ႈလဵင်ႉလူလုမ်းလႃးမႃးၸိူင်ႉႁိုဝ် ဢၼ်ဝႃႈၼႆႉၼႆ မၼ်းၵေႃႈမီးၽွၼ်းပၢင် မိူဝ်ႈၶဝ်ၵေႃႉယႂ်ႇၼႆၶႃႈၼႃႇ။ ၼႂ်းတွၼ်ႈၼႆႉတႄႉၵေႃႈ တေဢဝ်ပီႈၼွင်ႉၶႃႈ မႃးထွမ်ႇမႃးလဵပ်ႈႁဵၼ်းတူၺ်း ယဝ်ႉၵေႃႈပဵၼ်လွင်ႈတီႈဢၼ်လီလႆႈၾၢင်ႉၼႆၶႃႈၼေႃႈ။ သင်ဝႃႈႁၵ်ႉလုၵ်ႈလၢင်းလႄႈ ၵူဝ်လုၵ်ႈလၢင်းၸဝ်ႈၵဝ်ႇယႂ်ႇမႃးယဝ်ႉ ပဵၼ်ၵူၼ်းမိူၵ်ႈၵူၼ်းလိူင်ႇ ပေႃးဝႃႈၼႆၸိုင် ယႃႇပေႁဵတ်းလွင်ႈၸိူဝ်းၼႆႉၼႆၶႃႈ။ ၶေႃႈထီႉၼိုင်ႈၶႃႈ ၸွမ်းၸႂ်လုၵ်ႈႁႅင်းၼႃႇပူၼ်ႉတီႈ ႁဵတ်းၼႆၶႃႈၼေႃႈ။ မၢင်ၵေႃႉၵေႃႈ တေဝူၼ်ႉဝႃႈ ႁၵ်ႉလုၵ်ႈလၢင်းၶႃႈၼႃႇၼေႃႈ၊ လုၵ်ႈလၢင်းၶႂ်ႈလႆႈသင်ၼႆၵေႃႈ တေၶႂ်ႈႁဵတ်းၶႂ်ႈသၢင်ႈပၼ် သမ်ႉပေႃးသဵင်ႈမူတ်းၼႆၶႃႈၼေႃႈ။ ၵၢၼ်ႁၵ်ႉလုၵ်ႈလၢင်းၼႆႉ ၸႂ်ႈယဝ်ႉၼႆၶႃႈ။ ၵူၺ်းၵႃႈဝႃႈ ပေႃးဝႃႈဢမ်ႇမႅၼ်ႈလၢႆးမၼ်းၼႆၵေႃႈ တေၸၢင်ႈႁဵတ်းႁႂ်ႈလုၵ်ႈလၢင်းတူဝ်ၸဝ်ႈၵဝ်ႇၼႆႉ ပဵၼ်ၵူၼ်းႁၢႆႉ ၵူၼ်းမိူၵ်ႈၵူၼ်းလိူင်ႇလႆႈ မိူဝ်ႈၶဝ်ၵေႃႉယႂ်ႇမႃးၼႆၶႃႈ။ ၶေႃႈထီႉၼိုင်ႈၼႆႉၶႃႈၼေႃႈ ယႃႇပေၸွမ်းၸႂ်လုၵ်ႈၼႃႇပူၼ်ႉတီႈၼႆၶႃႈၼေႃႈ။ မၼ်းႁဵတ်းႁႂ်ႈလုၵ်ႈဢွၼ်ႇၼႆႉ ဝူၼ်ႉဝႃႈတူဝ်ၸဝ်ႈၵဝ်ႇၶဝ်ၼႆႉ ပဵၼ်သုၼ်ၵၢင်ၶွင်ၵူႈမဵဝ်းမဵဝ်း ႁဵတ်းၸိူင်ႉၼႆၶႃႈ။ မိူဝ်ႈၶဝ်ၵေႃႉလဵၵ်ႉၶႃႈၼႃႇ သင်ဝႃႈပေႃႈမႄႈၼႆႉ ၸွမ်းၸႂ်ၼႃႇပူၼ်ႉတီႈၼႆၸိုင် ပေႃးဝႃႈၶဝ်ၵေႃႉယႂ်ႇမႃးၼႆ ၶဝ်ၵေႃႈတေဝူၼ်ႉဝႃႈ ၶဝ်ၼႆႉပဵၼ်ၵူၼ်းလွင်ႈယႂ်ႇ ပိူၼ်ႈတေလႆႈဢဝ်ၶဝ်ဝႃႈ ပိူၼ်ႈတေလႆႈထွမ်ႇၵႂၢမ်းၶဝ် ပိူၼ်ႈတေလႆႈႁဵတ်းၸိူင်ႉၼင်ႇဢၼ်ၶဝ်လၢတ်ႈ ႁဵတ်းၸိူင်ႉၼႆႁႅဝ်ၵေႃႈ တႃႇတေယူႇၵႂႃႇၼႂ်းတူင်ႇဝူင်းၵူၼ်းၼႆၵေႃႈ မၼ်းတေႁဵတ်းႁႂ်ႈပဵၼ်ၵူၼ်းတီႈဢမ်ႇမေႃယွမ်းတေႃႇပိူၼ်ႈႁႅဝ်ၵေႃႈ တေယူႇယၢပ်ႇၼႂ်းတူင်ႇဝူင်းၵူၼ်းၼႆၶႃႈ။ ၶဝ်တေဢမ်ႇမေႃၼပ်ႉယမ်သုၼ်ႇလႆႈၶွင်ပိူၼ်ႈ ႁဵတ်းၼႆၶႃႈၼေႃႈ။ တေဢမ်ႇမေႃမီးၸႂ်တီႈဢၼ်ဝႃႈ ဝူၼ်ႉႁၼ်ထိုင်ပိူၼ်ႈထိုင်ႁဝ်း ႁဵတ်းၼႆၶႃႈၼေႃႈ။ ၶဝ်တေဝူၼ်ႉသွၼ်ဝႃႈ ၶဝ်ၼႆႉၵေႃႉယႂ်ႇလိူဝ်သေပိူၼ်ႈ မၼ်းတေမီးၼမ်ႉၸႂ်ၸိူင်ႉၼႆၵႂႃႇပႅတ်ႈ ႁဵတ်းၸိူင်ႉၼႆၶႃႈၼႃႇ။ ၵမ်းၼႆႉ ႁဝ်းၶႃႈမႃးတူၺ်းထႅင်ႈ ၶေႃႈထီႉသွင်ၼႆၶႃႈ။ ပၼ်ရၢင်းဝၼ်းလုၵ်ႈ ဢၼ်ၼႆႉၼေႃႈ ပၼ်ရၢင်းဝၼ်းလုၵ်ႈၵူႈၵမ်းၵမ်း မိူဝ်ႈလုၵ်ႈဢွၼ်ႇႁဵတ်းလႆႈလီ ႁဵတ်းၸိူင်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ပေႃးဝႃႈထၢမ်ဝႃႈမၼ်းလီႁႃႉၼႆ မၼ်းၵေႃႈပဵၼ်လွင်ႈတီႈလီၼႆၶႃႈၼေႃႈ။ ပေႃးဝႃႈလုၵ်ႈႁဵၼ်းလႆႈလီႁႃႉ ဢမ်ႇၼၼ်ၵေႃႈ ႁဵတ်းဢီႈသင်လီသေမဵဝ်းမဵဝ်းၼႆ ၵၢၼ်တီႈတွၼ်ႈပၼ်သူးရၢင်းဝၼ်း ဝႃႈသင်ဝႃႈၸိူင်ႉၼႆၼႆ ႁဵတ်းၼႆၶႃႈဢေႃႈ။ ၵူၺ်းၵႃႈဝႃႈ ယႃႇပေပၼ်ၵူႈၵမ်းၼၼ်ႉၶႃႈၼႃႇၼေႃႈ။ မိူၼ်ၼင်ႇ ပေႃးဝႃႈၶဝ်ႁဵတ်းလီမွၵ်ႈ 10 ပွၵ်ႈၼႆၵေႃႈ ပၼ်ႁႂ်ႈပွၵ်ႈသွင်ပွၵ်ႈ ႁဵတ်းၸိူင်ႉၼၼ်ၵေႃႈ လႆႈယဝ်ႉၼႆၶႃႈဢေႃႈ။ ပေႃးဝႃႈၵႆႉၵႆႉပၼ်ႁႅင်းၼႃႇၼႆၸိုင် မၼ်းတေႁဵတ်းႁႂ်ႈလုၵ်ႈဢွၼ်ႇတူဝ်ၸဝ်ႈၵဝ်ႇၼႆႉ ဝူၼ်ႉဝႃႈတေလႆႈရၢင်းဝၼ်းႁႂ်ႈၼႆယူႇတႃႇသေႇၶႃႈၼေႃႈ။ ပေႃးဝႃႈၶဝ်ၵေႃႉယႂ်ႇမႃး ၶဝ်လႆႈၸွႆႈပိူၼ်ႈႁႃႉ ဢမ်ႇၼၼ်ၶဝ်လႆႈႁဵတ်းသင်ႁႂ်ႈမဵဝ်းမဵဝ်းႁႃႉၼႆ ၶဝ်တေမုင်ႈမွင်းႁႂ်ႈပိူၼ်ႈမႃးတွပ်ႇတႅၼ်းပၼ် ႁဵတ်းၸိူင်ႉၼႆၶႃႈ။ ၶဝ်တေဝူၼ်ႉႁဵတ်းၸိူင်ႉၼႆယူႇတႃႇသေႇ။ ၶဝ်ၵႂႃႇၸွႆႈထႅမ်ၽႂ်ၵေႃႈယဝ်ႉ ၶဝ်ၵႂႃႇႁဵတ်းလီတီႈလႂ်ၵေႃႈယဝ်ႉ ၶဝ်တေဝူၼ်ႉဝႃႈ ပိူၼ်ႈလူဝ်ႇလႆႈမႃးတွပ်ႇတႅၼ်းၶဝ်ၶိုၼ်းၼႆ ၶဝ်တေမီးၼမ်ႉၸႂ်ၸိူင်ႉၼႆၶႃႈၼႃႇ။ ပီႈၼွင်ႉၶႃႈ ၾၢင်ႉတူၺ်းၶႃႈလႄႈ ဢၼ်လုၵ်ႈဢွၼ်ႇ ဢမ်ႇၼၼ်ၵေႃႈ ၵူၼ်းတီႈၼိုင်ႈလႄႈတီႈၼိုင်ႈၼႆႉ ၸွင်ႇမၼ်းမိူၼ်ၵၼ်ၼၼ်ႉၶႃႈၼႃႇၼေႃႈ။ ၵူၼ်းမၢင်တီႈၼႆႉ ပေႃးဝႃႈၶဝ်လႆႈၸွႆႈလႆႈထႅမ် ဢမ်ႇၼၼ်ၵေႃႈ လႆႈႁဵတ်းသင်လီဝႆႉၼႆ ၶဝ်တေဝူၼ်ႉဝႃႈ လူဝ်ႇႁူႉၵုင်ႇႁူႉမုၼ် လူဝ်ႇလႆႈတွပ်ႇတႅၼ်းၶိုၼ်း ႁဵတ်းၼၼ်ၶႃႈၼႃႇ။ မိူၼ်ၸိူင်ႉၼင်ႇ မၢင်တီႈၼႆႉ သမ်ႉဢမ်ႇၸႂ်ႈၸိူင်ႉၼၼ်ၶႃႈၼေႃႈ။ ၸဵမ်မိူဝ်ႈၵေႃႉလဵၵ်ႉလဵၵ်ႉၼႆႉ ဢၼ်ပဵၼ်ပေႃႈမႄႈႁႃႉ ပေႃႈယႂ်ႇၵူၼ်းလူင်ၶဝ်ၼႆႉၵေႃႈ တေသွၼ်ဝႆႉၵမ်းလဵဝ်ဝႃႈ ဢၼ်တီႈႁဝ်းၶႃႈႁဵတ်းလီတေႃႇပိူၼ်ႈ ၸွႆႈထႅမ်ပိူၼ်ႈၼႆႉ ႁဝ်းၸွႆႈထႅမ်ပိူၼ်ႈ လၢႆပွၵ်ႈၵေႃႈယဝ်ႉ လၢႆသိပ်းပွၵ်ႈၵေႃႈယဝ်ႉ ႁဝ်းဢမ်ႇလူဝ်ႇတွင်း ယဝ်ႉၵေႃႈ ႁဝ်းဢမ်ႇလူဝ်ႇလႆႈမုင်ႈမွင်းႁႂ်ႈပိူၼ်ႈမႃးတွပ်ႇတႅၼ်းႁဝ်းၼႆၼေႃႈ။ ၵူၺ်းၵႃႈဝႃႈ ဢၼ်ပိူၼ်ႈၸွႆႈထႅမ်ပၼ်ႁဝ်း ႁဵတ်းလီတေႃႇႁဝ်းၼၼ်ႉ ႁဝ်းဢမ်ႇလူဝ်ႇလိုမ်းၼေႃႈ။ မိူဝ်ႈႁဝ်းၶႃႈမီးတိုဝ်ႉတၢင်းၼၼ်ႉ ႁဝ်းလူဝ်ႇလႆႈႁႃလၢႆးတၢင်းႁႅဝ်ၵေႃႈ တွပ်ႇတႅၼ်းၵုင်ႇမုၼ်ပိူၼ်ႈႁႂ်ႈၼႆ မၢင်တီႈၼႆႉ ၶဝ်လႆႈသွၼ်ႁဵတ်းၸိူင်ႉၼႆၼႆၶႃႈၼႃႇ။ မိူၼ်ၸိူင်ႉၼင်ႇ ၶူးသွၼ်ၶႃႈ သၢႆမွၵ်ႇႁွမ်ၵေႃႉၼိုင်ႈၼႆႉ ၶဝ်ၵေႃႈတေၸိူၵ်ႈသွၼ်ႁဵတ်းၸိူင်ႉၼႆၼႆၶႃႈဝႃႈၼေႃႈ။ လွင်ႈႁဝ်းႁဵတ်းလီတီႈပိူၼ်ႈၼႆႉ ဢမ်ႇလူဝ်ႇတွင်းၵေႃႈ ဢမ်ႇပဵၼ်သင်ၼႆၶႃႈဝႃႈ။ ၵူၺ်းၼႃႇ ဢၼ်ပိူၼ်ႈႁဵတ်းလီတေႃႇႁဝ်းလႄႈ ပိူၼ်ႈၸွႆႈႁဝ်းၼၼ်ႉ ယႃႇပေလိုမ်းၼႆၶႃႈဝႃႈ။ ၶဝ်လၢတ်ႈဝႆႉႁဵတ်းၼႆၶႃႈၼႄႇ ပီႈၼွင်ႉၶႃႈ။ ပီႈၼွင်ႉၶႃႈ ဝူၼ်ႉတူၺ်းၶႃႈဝႃႈ မၼ်းမီးတီႈပွင်ႇၵႂၢမ်းဝႃႈၸိူင်ႉႁိုဝ်ၽွင်ႈ ႁဵတ်းၼႆၶႃႈၼႃႇ။ ၵမ်းၼႆႉ မႃးထႅင်ႈၶေႃႈထီႉသၢမ် ဢမ်ႇသွၼ်ႁႂ်ႈလုၵ်ႈတူဝ်ၸဝ်ႈၵဝ်ႇၼႆႉ မေႃယွၼ်းၼွမ်း ယဝ်ႉၵေႃႈ ယိၼ်းၸူမ်းၼႆၶႃႈဢေႃႈ။ လုၵ်ႈဢွၼ်ႇၼႆႉ ၸဵမ်မိူဝ်ႈၵေႃႉလဵၵ်ႉလဵၵ်ႉၼႆၶႃႈၼေႃႈ လူဝ်ႇလႆႈသွၼ်ပၼ်ႁႂ်ႈၶဝ်မေႃၵၼ်ႇတေႃးၽွင်ႈ မိူၼ်ၼင်ႇ ပေႃးဝႃႈၶဝ်လၢတ်ႈၽိတ်းႁႃႉ ဢမ်ႇၼၼ်ၵေႃႈ ႁဵတ်းၽိတ်းသင်သေမဵဝ်းမဵဝ်းႁႃႉၼႆ လူဝ်ႇလႆႈႁႂ်ႈၶဝ်ႁူႉၸၵ်းဝႃႈ ၽိတ်းၵႂႃႇယဝ်ႉၶႃႈ ယွၼ်းၼွမ်းၶႃႈ ႁဵတ်းၼႆ ႁဵတ်းၼၼ်ၶႃႈၼႃႇ။ မိူၼ်ၼင်ႇမၢင်ၵေႃႉၼႆႉ တူဝ်ၸဝ်ႈၵဝ်ႇႁဵတ်းၽိတ်းၵေႃႈယဝ်ႉၶႃႈၼႃႇ ၶဝ်ၵေႃႈဢမ်ႇယွမ်းႁပ်ႉဝႃႈၶဝ်ၽိတ်း ႁဵတ်းၼႆ ပေႃးပိူၼ်ႈႁဵတ်းပၼ်ႁဝ်းၼႆ ႁဝ်းၵေႃႈလူဝ်ႇလႆႈလၢတ်ႈပၼ်ထွႆႈၵႂၢမ်းတီႈဝႃႈ ယိၼ်းၸူမ်းၶႃႈ ႁဵတ်းၼႆ မၼ်းပဵၼ်လွင်ႈယႂ်ႇငႄႈ ၶၼ်ႈပိုၼ်ႉထၢၼ်ၼႆၶႃႈၼႃႇ။ ပေႃးဝႃႈၶဝ်ၵေႃႈယႂ်ႇမႃး ၶဝ်ၼႆႉၵေႃႈ တေပဵၼ်ၵူၼ်းတီႈမေႃဝႆႉၵႃႈၶၼ်ပိူၼ်ႈ မေႃၼပ်ႉယမ်ပိူၼ်ႈ ႁဵတ်းၸိူင်ႉၼႆဢေႃႈ။ ပေႃးဝႃႈဢမ်ႇသွၼ်ပၼ်ၶဝ် ၸဵမ်မိူဝ်ႈၵေႃႉလဵၵ်ႉၼႆ ပေႃးဝႃႈၶဝ်ၵေႃႈယႂ်ႇမႃး ၶဝ်ၵေႃႈတေဢမ်ႇႁၼ်ၵႃႈၶၼ်ၶွင်ပိူၼ်ႈ။ ပီႈၼွင်ႉၶႃႈ ၸွင်ႇၾၢင်ႉမႅၼ်ႈ မၢင်ၵေႃႉၼႆႉ ၶဝ်တိုၼ်းဢမ်ႇႁၼ်ၵႃႈၶၼ်ၶွင်ၽႂ် ၶဝ်ဝူၼ်ႉဝႃႈၶဝ်လီလိူဝ်သေပိူၼ်ႈ ၶႅၼ်ႇလိူဝ်သေပိူၼ်ႈ မိူၼ်ၼင်ႇၼႃႈၵၢၼ်ဢၼ်ၼိုင်ႈ ၵၢၼ်ငၢၼ်းဢၼ်ၼႆႉ ၶိုၼ်ႈယႂ်ႇမႃးၼႆႉ ပဵၼ်ယွၼ်ႉၵေႃႉၼၼ်ႉၵေႃႉၼႆႉ ပဵၼ်ယွၼ်ႉပိူဝ်ႈႁဝ်းႁူမ်ႈၵၼ် မၢင်ၵေႃႉမၼ်းတေဝႃႈႁဵတ်းၼႆၼေႃႈ။ ၵႃႈၼႃႇ မၢင်ၵေႃႉတႄႉၵေႃႈဝႃႈ ဢူဝ်ႈ ယွၼ်ႉပိူဝ်ႈႁဝ်း ၸွင်ႇသေႁဵတ်းၼႆ ၵေႃႈတေဝူၼ်ႉဝႃႈ ၸဝ်ႈၵဝ်ႇၼႆႉ လွင်ႈယႂ်ႇလိူဝ်သေပိူၼ်ႈ ႁဵတ်းၼႆၼၼ်ႉၶႃႈၼႃႇ။ ၵွပ်ႈၼၼ်လႄႈ ၶေႃႈထီႉသၢမ်ၼႆႉၵေႃႈ လူဝ်ႇလႆႈသွၼ်ပၼ် လုၵ်ႈလၢင်းတူဝ်ၸဝ်ႈၵဝ်ႇ မေႃၵၼ်ႇတေႃး ယဝ်ႉၵေႃႈ မေႃယိၼ်းၸူမ်း မေႃႁၼ်ၵႃႈၶၼ်ပိူၼ်ႈလႄႈ ဝႆႉၵႃႈၶၼ်ပိူၼ်ႈၼႆၶႃႈ။ ၵမ်းၼႆႉ ၶေႃႈထီႉသီႇၼႆၶႃႈၼေႃႈ တႅၵ်ႈၼိူင်းလုၵ်ႈႁဝ်းလႄႈတင်းလုၵ်ႈပိူၼ်ႈၼႆၶႃႈဢေႃႈ။ ပေႃးဝႃႈႁဵတ်းၸိူင်ႉၼႆၼႆႉ ဢမ်ႇလီၼႆၶႃႈဝႃႈၼေႃႈ။ ၽႂ်လႂ်တီႈမီးလုၵ်ႈမီးလၢင်းၼႆၵေႃႈ ယႃႇပေဢဝ်လုၵ်ႈလၢင်းတူဝ်ၸဝ်ႈၵဝ်ႇၼႆႉ ၵႂႃႇတႅၵ်ႈၼိူင်းတင်းပိူၼ်ႈ။ မၼ်းဝႃႈ လုၵ်ႈပိူၼ်ႈၼႆႉ ၶႅၼ်ႇၼႃႇတႄႉလူး လုၵ်ႈႁဝ်းၼႆႉ ဢမ်ႇၶႅၼ်ႇၼႆၼႆ မၼ်းတေႁဵတ်းႁႂ်ႈလုၵ်ႈလၢင်းတူဝ်ၸဝ်ႈၵဝ်ႇၼႆႉ ပဵၼ်ၵႂႃႇ negative thinking မၼ်းဝႃႈ ဢမ်ႇမီးၵႃႈမီးၶၼ် ႁဵတ်းၼႆဢႃႇၼေႃႈ။ ၶဝ်တေပဵၼ်ၵူၼ်းၸိူင်ႉၼၼ်ၵႂႃႇ။ ပေႃးယဝ်ႉၵေႃႈ တေပဵၼ်ၵူၼ်းတီႈမေႃၶီႈၵေႉပိူၼ်ႈမႃး။ ၼမ်ႉၸႂ်မေႃၶီႈၵေႉဢၼ်ဝႃႈၼႆႉ မၼ်းပႃးမႃးၸဵမ်မိူဝ်ႈပဵၼ်လုၵ်ႈဢွၼ်ႇၶႃႈၼႃႇ။ မၢင်ၵေႃႉၼႆႉၶႃႈၼေႃႈ ပေႃးဝႃႈႁၼ်ပိူၼ်ႈလႆႈလီလႆႈပဵၼ်လိူဝ်သေတူဝ်ၵဝ်ႇႁႃႉ ဢမ်ႇၼၼ်ၵေႃႈ ပဵၼ်ၸွင်ႇသေမဵဝ်းမဵဝ်းၼႆ ၶဝ်ၵေႃႈတေမေႃမီးၸႂ်ၶီႈၵေႉပိူၼ်ႈ။ ပေႃးဝႃႈၶဝ်မီးတၢင်းမီးၸႂ်မေႃၶီႈၵေႉပိူၼ်ႈလႄႈ မီးဢၵျၢင်ႉမေႃၶီႈၵေႉပိူၼ်ႈၼႆ မၼ်းတေႁဵတ်းႁႂ်ႈၶဝ်ႁိူဝ်ႉၸႂ်ၶႃႈၼေႃႈ။ ပေႃးဝႃႈၵေႃႉယႂ်ႇမႃးၼႆ မၼ်းၵေႃႈတေဢမ်ႇလီၼၼ်ႉၶႃႈၼႃႇၼေႃႈ။ ၵမ်းၼႆႉ ၶေႃႈထီႉႁႃႈၼႆႉၵေႃႈ တေလႆႈဝႃႈ ၸွမ်းၸႂ် ၵူႈမဵဝ်းမဵဝ်း ၶႂ်ႈလႆႈသင်ၵေႃႈပၼ် ပၼ်မူတ်းမူတ်း ပၼ်ႁႂ်ႈလုၵ်ႈလၢင်းတူဝ်ၸဝ်ႈၵဝ်ႇလႆႈယၢပ်ႇသင် ႁဵတ်းၸိူင်ႉၼႆၶႃႈၼႃႇ။ ယိုၼ်ႈပၼ် ပၼ်တၢင်းၸွႆႈမူတ်းၼႆ။ ပေႃးဝႃႈပဵၼ်ႁဵတ်းၼႆသမ်ႉၼႆ လုၵ်ႈတေဢမ်ႇႁူႉၸၵ်းၶေႃႈၵႂၢမ်းဢၼ်ဝႃႈ တေႃႇသူႈ ႁဵတ်းၼႆၶႃႈဢေႃႈ။ ပေႃးဝႃႈလုၵ်ႈတူဝ်ၸဝ်ႈၵဝ်ႇ ၶႂ်ႈလႆႈသင်သေမဵဝ်းမဵဝ်းၼႆ မၢင်မဵဝ်းမဵဝ်းၵေႃႈ လူဝ်ႇႁႂ်ႈၶဝ်ၶတ်းၸႂ်ႁႄႉၵေႃႈ ၼင်ႇႁိုဝ်တေလႆႈမႃးႁင်းၵေႃႉလဵဝ် ႁဵတ်းၼႆၶႃႈၼႃႇ။ ပေႃးဝႃႈၶဝ်ၶႂ်ႈလႆႈလႄႈဢမ်ႇလႆႈၵေႃႈ ၵႃႈယဝ်ႉ ၶႂ်ႈလႆႈ ပၼ်ႁႂ်ႈၶဝ်လႆႈတိူဝ်ႉၸႂ်ၽွင်ႈၼၼ်ႉၶႃႈၼႃႇ။ ပေႃးဝႃႈမိူဝ်ႈၶဝ်ၵေႃႉလဵၵ်ႉၼႆႉ ပေႃႈမႄႈၼႆႉ တိုၼ်းဝႃႈဢမ်ႇပၼ်တိူဝ်ႉၸႂ် လုၵ်ႈႁဝ်းၼႆႉ တိုၼ်းဝႃႈတေဢမ်ႇလႆႈတိူဝ်ႉၸႂ် ၽႂ်လႆႈမႃးႁဵတ်းႁႂ်ႈလုၵ်ႈၸႂ်လမ်ဝႃႈ တိူဝ်ႉၸႂ်ၵေႃႈဢမ်ႇလႆႈၼႆ မၼ်းတေႁဵတ်းႁႂ်ႈလုၵ်ႈတူဝ်ၸဝ်ႈၵဝ်ႇၼႆႉ ဢမ်ႇၸၢင်ႈၶဵင်ႇတႃႉလႆႈလွင်ႈၶွင်ႉၶမ်လူင်ဢေႃႈၶႃႈၼႃႇ။ ပေႃးဝႃႈၶဝ်ၵေႃႈယႂ်ႇမႃး ၶဝ်ႁူပ်ႉထူပ်းပၼ်ႁႃႁၢင်ႈဢီးဢွတ်းၼႆ ၶဝ်ၵေႃႈတေဢမ်ႇႁူႉလၢႆးၵႄႈမၼ်းၼေႃႈ။ ပေႃးဝႃႈဢမ်ႇႁူႉလၢႆးၵႄႈၵေႃႈ တေယွမ်းၵၢၼ်ႉ ယဝ်ႉၵေႃႈ လိုၼ်းသုတ်းၵေႃႈ တေဢမ်ႇၸုၵ်းမၼ်ႈလႆႈတူဝ်ၸဝ်ႈၵဝ်ႇလႆႈ ယဝ်ႉၵေႃႈ တေႁဵတ်းႁႂ်ႈၵႂႃႇၼိူဝ်သဵၼ်ႈတၢင်းတီႈ ပဵၼ်ၵူၼ်းမိူၵ်ႈၵူၼ်းလိူင်ႇၵႂႃႇၼႆၶႃႈၼေႃႈ။ ဢီႈသင်တီႈဢမ်ႇလႆႈၼင်ႇၸႂ် ဢမ်ႇမိူၼ်ၼင်ႇၸႂ်ၼႆၵေႃႈ ၸႂ်ႉလွင်ႈႁၢဝ်ႈႁႅင်းႁႅင်းၵေႃႈ လိူင်ႇလိူင်ႇၸိုင်ႇၸိုင်ႇၵႂႃႇၼႆ တေၸၢင်ႈပဵၼ်လႆႈၼႆ ၶဝ်တေဢမ်ႇမီးတၢင်းယဵၼ်ၵၼ်ၼႆၶႃႈ။ ၶေႃႈထီႉႁူၵ်းၼႆၵေႃႈ ထုၵ်ႇလီသွၼ်ပၼ်လုၵ်ႈလၢင်းတူဝ်ၸဝ်ႈၵဝ်ႇ ႁႂ်ႈမေႃၶဝ်ႈဢွၵ်ႇတၢင်းပိူၼ်ႈလႆႈၼႆၶႃႈ။ သင်ဝႃႈဢမ်ႇသွၼ်ႁႂ်ႈလုၵ်ႈလၢင်းတူဝ်ၸဝ်ႈၵဝ်ႇ မေႃၶဝ်ႈဢွၵ်ႇပိူၼ်ႈလႆႈ ပေႃးဝႃႈၼႆၸိုင် မၼ်းတေႁဵတ်းႁႂ်ႈလုၵ်ႈလၢင်းတူဝ်ၸဝ်ႈၵဝ်ႇၼႆႉ ဢမ်ႇမေႃၶဝ်ႈၵႄႈဢွၵ်ႇၵၢင်ပိူၼ်ႈ ဢမ်ႇမေႃၶဝ်ႈ ဢမ်ႇမေႃႁူမ်ႈႁဵတ်းၵၢၼ်ၸွမ်းပိူၼ်ႈ ဢမ်ႇမေႃႁူႉၸၵ်းမႅင်ႇပၼ် ဢမ်ႇမေႃႁူႉၸၵ်း ဝူၼ်ႉထိုင်ၸႂ်ပိူၼ်ႈၸႂ်ႁဝ်း ဢမ်ႇမေႃဝူၼ်ႉလွင်ႈပိူၼ်ႈလွင်ႈႁဝ်း ဢမ်ႇႁူႉလွင်ႈပိူၼ်ႈဝႃႈ သင်ဝႃႈႁဵတ်းၸိူင်ႉၼႆႁႅဝ်ၵေႃႈ မၼ်းၵေႃႈတေယၢပ်ႇတွၼ်ႈတႃႇၼၵၢၼ်ၶဝ်ထႅင်ႈ ပေႃးဝႃႈၶဝ်ၵေႃႈယႂ်ႇမႃးႁဵတ်းၼႆၼႆၶႃႈဢေႃႈ။ ဢေႃႈၶႃႈ ၵွပ်ႈပိူဝ်ႈၼၼ်လႄႈ ပေႃးဝႃႈႁၵ်ႉလုၵ်ႈၼႆၵေႃႈ ၶတ်းၸႂ်ပွၼ်ႈၶေႃႈမုၼ်းဢၼ်လမ်ႇလွင်ႈလႄႈ လွင်ႈယႂ်ႇပၼ်တွၼ်ႈတႃႇလုၵ်ႈလၢင်းတူဝ်ၸဝ်ႈၵဝ်ႇၽႂ်မၼ်းတႃႉၼႆၶႃႈဝႃႈ။ ပေႃးဝႃႈလုၵ်ႈၵေႃႈယႂ်ႇမႃး ၶဝ်မီးပိင်ႇၺႃႇလႄႈ တၢင်းႁူႉမီးၼႂ်းတူဝ်ၶဝ်ၼႆ ပေႃႈမႄႈၵေႃႈ ဢမ်ႇလႆႈမႄႈၸႂ်ၸွမ်းၼၼ်ႉၶႃႈၼႃႇၼေႃႈ။ ယဝ်ႉၵေႃႈ ဢမ်ႇလႆႈယၢပ်ႇၽိုတ်ႇၸွမ်း ႁဵတ်းၸိူင်ႉၼႆၶႃႈၼႃႇ။ ဢၼ်လမ်ႇလွင်ႈလိူဝ်သေပိူၼ်ႈၼႆႉတႄႉၵေႃႈ ၶႂ်ႈတိုၵ်းသူၼ်းဝႃႈ ၼႃႈႁေႃတေႃႇႁိူၼ်းၼႆႉ လမ်ႇလွင်ႈယဝ်ႉၵေႃႈ လွင်ႈယႂ်ႇၶႃႈၼႃႇ။ ၶတ်းၸႂ်လုမ်းလႃးတူၺ်းထိုင်ၼႃႈႁိူၼ်းတူဝ်ၸဝ်ႈၵဝ်ႇ ႁႂ်ႈပဵၼ်ၼႃႈႁိူၼ်းမူၼ်ႈၶႃႈၼေႃႈ။ ပေႃးဝႃႈတႄႇၼႃႈႁိူၼ်းၸွမ်းၵၼ်မႃးၵေႃႈ ၶႃႈတႄႉၶႂ်ႈပၼ်တၢင်းၶတ်းၸႂ်ဝႃႈ ယႃႇပေပႅတ်ႈၵၼ်ဢဝ် ဢၼ်ၼႆႉၶႃႈၼေႃႈ။ ပီႈၼွင်ႉၶဝ်ဝႃႈ လၢတ်ႈငၢႆႈၼႃႇ ဢိူဝ်ႈၼေႃႈ ၼႆၼေႃႈ။ ပေႃးဝႃႈမီးလုၵ်ႈမီးလၢင်းမႃးၼႆၵေႃႈ ယိင်ႈၶႅၼ်းၼႃႇၶႃႈၼႃႇ ဝူၼ်ႉႁၼ်ၼႃႈလုၵ်ႈလၢင်းႁႅဝ်ၵေႃႈ ႁၵ်ႉၵၼ်ၶႃႈၼေႃႈ ႁၵ်ႉလုၵ်ႈလၢင်းတူဝ်ၸဝ်ႈၵဝ်ႇ။ ပေႃးဝႃႈႁၵ်ႉလုၵ်ႈလၢင်းတူဝ်ၸဝ်ႈၵဝ်ႇ ႁၵ်ႉၼႃႈႁိူၼ်းတူဝ်ၸဝ်ႈၵဝ်ႇၼႆ မၼ်းလီၼႃႇၶႃႈၼႃႇ။ ပီႈၼွင်ႉၶႃႈ ဝူၼ်ႉတူၺ်းၶႃႈလေႃႇ ၽူႈၸၢႆးၼႆႉၵေႃႈ ပႅတ်ႈမေးၵေႃႈဢဝ်မေးၵူၺ်း ဢမ်ႇၸႂ်ႈဢႃႈ။ ၽူႈယိင်းၵေႃႈမိူၼ်ၵၼ်ၼေႃႈ ပႅတ်ႈၽူဝ်ၵေႃႈဢဝ်ၽူဝ်ၵူၺ်း ႁဵတ်းၼႆဢႃႈ။ ပေႃးဝႃႈပေႃႈမႄႈပႅတ်ႈၵၼ်ၶႃႈၼေႃႈ ပေႃႈၵေႃႈယူႇတၢင်း မႄႈၵေႃႈယူႇတၢင်းၼႆၵေႃႈ လုၵ်ႈၼႆႉ မၼ်းတိူဝ်ႉပၢႆႈၸႂ်ဢႃႈ ၸဵမ်မိူဝ်ႈၵေႃႉလဵၵ်ႉၶႃႈၼေႃႈ မၼ်းလႆႈႁပ်ႉလွင်ႈဢုၼ်ႇဢူၵ်းဢုၼ်ႇၸႂ် ႁဵတ်းၸိူင်ႉၼႆၼႃႇ။ ပေႃးဝႃႈလုၵ်ႈဢွၼ်ႇၼႆႉ လႆႈယူႇၸွမ်းပေႃႈမႄႈ ၸဵမ်မိူဝ်ႈၵေႃႉလဵၵ်ႉၼႆ ၶဝ်ၵေႃႈတေမီးလွင်ႈဢုၼ်ႇၸႂ်။ ပေႃးဝႃႈၵေႃႉယႂ်ႇမႃးၼႆၵေႃႈ မၼ်းၵေႃႈလႆႈႁပ်ႉလွင်ႈဢုၼ်ႇၸႂ် လွင်ႈပွၼ်ႈသွၼ်ႁၢင်ႈလီလီ ၵေႃႈတေပဵၼ်ၵူၼ်းၵတ်ႉၵူၼ်းၶႅၼ်ႇ ၵူၼ်းဢၼ်ၶိုၼ်ႈယႂ်ႇမႂ်ႇသုင်မႃး လူၺ်ႈလွင်ႈႁၢင်ႈလီ လွင်ႈတီႈမီးလွင်ႈဢုၼ်ႇၸႂ်ၼၼ်ႉၶႃႈၼႃႇၼေႃႈ။ ယဝ်ႉၵေႃႈ မိူဝ်ႈပေႃႈမႄႈယူႇၸွမ်းၵၼ်ၵေႃႈ လွင်ႈၵႆႉၽိတ်းမေႃးၵၼ်ၵေႃႈ ဢမ်ႇလီၼႆၶႃႈၼေႃႈ။ ၽိတ်းမေႃးၵၼ် ဢဵၵ်းၵၼ် ပတ်ႉၵၼ်ၼႆၼႆ ဢၼ်ၼႆႉၵေႃႈ တေႁဵတ်းႁႂ်ႈလုၵ်ႈဢွၼ်ႇၼႆႉ ႁဵၼ်းႁူႉ ႁႅဝ်ၵေႃႈ ၸၢင်ႈႁဵတ်းႁႂ်ႈလုၵ်ႈၸဝ်ႈၵဝ်ႇၼႆႉ ပဵၼ် negative thinking ႁႅဝ်ၵေႃႈ ပဵၼ်ၵူၼ်းဝူၼ်ႉၼမ် မီးပၢႆးၸႂ် မီးလွင်ႈဝူၼ်ႉၼမ်ၼႂ်းၸႂ်ၵႂႃႇ ႁဵတ်းၼႆၼႆၶႃႈဢေႃႈ။ ၶေႃႈမုၼ်းဢၼ်ၼႆႉၵေႃႈ ၶႃႈလႆႈပိုင်ႈဢိင်ဢဝ်မႃးတီႈၽဵၵ်ႉသွၼ်ၸႂ်ၼႆၶႃႈၼေႃႈ လႆႈတႅမ်ႈတၢင်ႇဝႆႉၼႆၶႃႈ။ ယုမ်ႇယမ်ဝႃႈ တေမီးၽွၼ်းလီတွၼ်ႈတႃႇပီႈၼွင်ႉၶႃႈ ဢမ်ႇၼမ်ၵေႃႈဢေႃႈၶႃႈၼေႃႈ။ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈ တွင်ႈတၵ်ႉမႃးလႆႈၶႃႈ။ သင်ႁၼ်ထိုင်ဝႃႈ မီးၽွၼ်းလီၼႆၵေႃႈ ၶႅၼ်းတေႃႈ ၸွႆႈၵၼ်သိုပ်ႇပိုၼ်ၽႄႈ သျႄးၵႂႃႇသေၵမ်းၼႆၶႃႈၼေႃႈ။ ယိၼ်းၸူမ်းၵူႈၵေႃႉၶႃႈဢေႃႈ။ ၸိူင်ႉၼင်ႇဝႃႈၼၼ်ႉၶႃႈ လုၵ်ႈဢွၼ်ႇၼႆႉ ပေႃးဝႃႈၵေႃႉယႂ်ႇမႃး ပေႃးဝႃႈၶဝ်ပဵၼ်ၵူၼ်းႁၢႆႉ ၵူၼ်းမိူၵ်ႈ ၵူၼ်းလိူင်ႇၵႂႃႇၼႆ လွင်ႈႁဵတ်းသၢင်ႈမၢင်မဵဝ်းမၢင်မဵဝ်းၵေႃႈ မၼ်းၸင်ႇလႆႈဝႃႈ တိူဝ်ႉၶိူၵ်ႈတူဝ်ၶဝ်ၵူၺ်းၼႆၶႃႈၼေႃႈ။ ၸင်ႇႁဵတ်းႁႂ်ႈ တိူဝ်ႉၶိူၵ်ႈၵူၼ်းတင်းၼမ်ပႃးၼႆၶႃႈ။ ၼင်ႇႁိုဝ်တေဢမ်ႇမီးမႃး ၵူၼ်းလိူင်ႇ ၵူၼ်းႁၢႆႉ ၵူၼ်းႁၢင်ႈၼမ်ၼမ်ၼၼ်ႉၵေႃႈ ၸွႆႈၵၼ်ၶႃႈၼေႃႈ ပူၵ်းပွင်လုမ်းလႃးတူၺ်းထိုင်လုၵ်ႈလၢင်းၽႂ်မၼ်း ၶႂ်ႈဝႃႈႁဵတ်းၸိူင်ႉၼႆၶႃႈ။ ယိၼ်းၸူမ်းၵူႈၵေႃႉၶႃႈ မႂ်ႇသုင်ၶႃႈ။